ၸိူင်းပွတ်းဢွၼ်ႇတႆးၵေႃႉလီ တွၼ်ႈ တၢင်းၽိတ်းသူ။ ပျႃး ပျႃး ၶႃႈယွၼ်းၸပ်းၾႆးလႅၼ်းယႃႈဢိတ်းၶႃႈလူး။ ၼႃႇ လုတ်ႇလႅၼ်းယႃႈ မီးပႃးၾႆးၶိတ်ႇဢႃႈ။ ၶႃႈတူၵ်းႁၢႆမိူဝ်ႈၵႆႈဢေႃႈၶႃႈ။ ဢဝ်လူး ႁဝ်းၼႆႉတႄႉ လႅၼ်းယႃႈၼႆႉ ဢမ်ႇတွၼ်ႉသူလႂ်ပွၵ်ႈၵေႃႈ ၵပ်းၾႆးၼႆႉမီးသေ။ ဢေႃႈ။ ၼႆႉ ၵိၼ်ၽၢင်ဢဝ်ၼၼ်ႉ။ ၵေႃႇၽီၶႃႈၼၼ်ႉ။ ၸႂ်ႈ ၵေႃႇၽီမိူင်းထႆးဢၼ်ၼႆႉ။ ဢေႃႈ ဝၢၼ်ထူၼ်ႈၼေႃႈ။ တႃႇတေၶႂ်ႈၵိၼ်ၶႃႈၼေႃႈ။ ၼႆႉဢႃႈ သိုဝ်ႉၵိၼ်ၼႆႉ တဝ်ႈ 500 ၵူၺ်း ယႃႇ 500 ၵူၺ်း။ ၶႃႈဢမ်ႇမီးငိုၼ်းႁေပျႃးၶႃႈၼႆႉၼႃႇ။ ဢလူဝ်း ပီႈဝႃႈပဵၼ်ၼၼ်ႉၼႆၵေႃႈ မီး 500 ဢိူဝ်ႈ ဢဝ်ဢႃႈ ဢဝ်ၵႂႃႇ ၵႂႃႇၵိၼ်။ ဢၢႆႈ တွၼ်ႈပိူၼ်ႈၼႆႉ တွၼ်ႈ 500 ဝႆႉၼႃႇ ဢဝ်ၵႂႃႇႁဵင်ဢႃႈ ယၢမ်းလဵဝ်ၵေႃႈ မႃးမိူင်းထႆးၵူၺ်းၼႃႇ။ ဢေႃႈ ၼႆႉလႃႈ သူမီး 1000 ၵေႃႈ မီး 2000 ႁိုဝ် ဢဝ်လႄႈ။ ဢိူဝ်ႈ ဢလူဝ်း ဢိူဝ်ႈ ဢဝ်ၵႂႃႇသဵင်ႈသဵင်ႈလႄႈ။ ဢိူဝ်ႈ ဢေႃႈ မိူဝ်ႈလႂ် မိူဝ်ႈသိုဝ်ႉၵိၼ်ၼႃႇ မိူဝ်ႈလႂ်ၵေႃႈ ပၼ်ဝႆႉမူတ်းမူတ်းလႄႈဢႃႈ။ ၵဝ်ၵေႃႈယွၼ်းမေးၵဝ်မႃး မိူဝ်ႈၵၼ်ၼႆႉ မီးၼႆ ၵဝ်ၵေႃႈပၼ်ဝႆႉမူတ်းမူတ်းလႄႈ ၵဝ်ၵေႃႈဢမ်ႇၶဵဝ်ႈၶၢင်ၵဝ်လူး။ ၵေႃႈ သိုဝ်ႉၵိၼ်ၵေႃႇၽီသဵင်ႈသဵင်ႈၼႃႇ။ ဢေႃႈ ၵေႃႇၽီဢႅမ်ႇၼွႆႉၵႂႃႇ သိုဝ်ႉၵိၼ်သဵင်ႈသဵင်ႈလႃႈ။ ၸူမ်းဢဝ်ၶႃႈ။ ၸူမ်း ဢိူဝ်ႈ ၵႂႃႇ မႃးႁၢႆတူၺ်းလႃႈ မႃးမိူင်းထႆးၵွၼ်ႇၼႃႇ မႃးၶႅဝ်ႈ။ ဢေႃႈ ဢေႃႈ။ ႁဵတ်းၼၼ်ႁဵတ်းၼႆႁႅဝ်းၵေႃႈ ပူၼ်ႉၵႂႃႇထႅင်ႈ 3 ဝၼ်းၼႆဝႃႈၼႆ။ ဢိူဝ်ႈ ၼၼ်ႉ ၸႂ်ႈဢၢႆႈမႃးယွၼ်းၵႃႈၵေႃႇၽီ 3 ဝၼ်းပူၼ်ႉႁႃႉၼၼ်ႉ။ ဢိူဝ်ႈ ၸႂ်ႈၽီၼၼ်ႉ။ ဢိူဝ်ႈ ဢၢႆႈ ႁိုဝ် ႁိုဝ် ထၢၼ်ႇၼၼ်ႉ မႃးၼႆႉ မႃးၼႆႉၵမ်းလူး၊ မိူဝ်းမႃးၼႆႉလူး။ မၼ်းယူႇလီၼၼ်ႉၼႃႇ။ ဢိူဝ်ႈ မႃး သၼ်ႇတိုၼ်းတိုၼ်းၼႆႉ။ ဢိူဝ်ႈ ႁဵတ်းသင် ၼႃႈမိူဝ်းပေႃးတၼ်းၵူၼ်ႈ လႆႈလပ်းလႆႈၼွၼ်းၼႃႇ ၵႂႃႇပဵၼ်သင်မႃးဢႃႈ။ တၢင်းၽိတ်းသူၼႆႉ။ တၢင်းၽိတ်းသင်ဢႃႈ။ ၵဝ်ယွၼ်းငိုၼ်းသူသိုဝ်ႉၵိၼ်ၵေႃႇၽီတႃႇ 500 ဝႆႉ ဢမ်ႇၸႂ်ႈႁိုဝ်။ ၸႂ်ႈ။ သူသမ်ႉပၼ်ၵဝ် 10000 ၸႂ်ႈႁိုဝ်။ ၸႂ်ႈ 10000 ၼၼ်ႉ။ ဢၢႆႈၵျွင်းဝႃႈ 10,000 ၼႆႉ လႆႈပဵၼ် 20 ယၢပ်ႇ ၵေႃႇၽီ 10 ယၢပ်ႇ 110 ၼႃႇ။ ႁိူဝ်ႉ မႂ်းၵႂႃႇသိုဝ်ႉၵိၼ်မိူဝ်ႈလဵဝ်ၵၼ်မူတ်းႁႅဝ်းၼၼ်ႉ။ ၵဝ်ဢမ်ႇလႆႈလပ်းလႆႈၼွၼ်း ယွၼ်ႉသူမႃး 3 ၶိုၼ်း 3 ဝၼ်းယဝ်ႉၼႃႇ။ ႁိူဝ်ႉ ႁဵတ်းၼၼ်ႁႅဝ်းႁိုဝ်။ ဢိူဝ်ႈ တၢင်းၽိတ်းသူၼႆႉ ၸႂ်ႈတႄႉ ၸႂ်ႈတႄႉ တၢင်းၽိတ်းသူၼႆႉ။ တူၺ်းလူး ၸႂ်ႈဝႃႈ ပၢၵ်ႇၵူၼ်းၵေႃႈ မႃးပၼ်ၵဝ် ပဵၼ်ၽႂ်ၵေႃႈပၼ်မႃးၼႆ။ ဢပုတ်ႉတေႉဢိူဝ်ႈ ယႃႇပေၸႂ်လဵၵ်ႉ ႁႃးတေပၼ်ၵႃႈၵေႃႇၽီသၢဝ်ထႅင်ႈၵႃႈ မႃး။ ဢူဝ်း ၵေႃႈမႃးငိူဝ်ႉ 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 ၵေႃႈမႃးဢဝ်ၼႃႇ မႂ်း။ ၸႂ်ႈယဝ်ႉဝႃႈ ယႃႇပေငိူဝ်ႉထႅင်ႈဢဝ်လႃႈ ယွၼ်းၵႃႈၵေႃႇၽီ 500 လႄႈဝႃႈ ပၼ်ပဵၼ် 10000 ၼႆ မဵဝ်းၵေႃႈဢမ်ႇၸႂ်ႈလူး။ ဢိူဝ်ႈ ဢဝ်ႁႃးတေပၼ်ဢိူဝ်ႈ။ ဢဝ်ၵေႃႈတေပၼ်ဢိူဝ်ႈ။ ဢဝ်တေပၼ်ဢိူဝ်ႈ ႁႃးၵိုတ်းၼမ်ယဝ်ႉၼႆ။ ၼႆႉ ၵေႃႈငိူဝ်ႉ ၵေႃႈဢဝ်ဢႃႈ ၵေႃႈဢဝ်ဢႃႈ။ ဢဝ် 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 ၶွပ်ႈၸႂ်ထိုင် ၽူႈၵမ်ႉထႅမ်ပၼ်ႁႅင်းႁဝ်းၶႃႈ ပီႈၼၢင်းယဵၼ် ဝၢၼ်ႈၵွင်းမူးလွႆ ဝဵင်းမူႇၸေႊ ၵမ်ႉထႅမ်မႃးႁႅင်းငိုၼ်း 1 လၢၼ်ႉပျႃး ဢမ်ႇၼၼ် 10 သႅၼ် တွၼ်ႈတႃႇတေဢိတ်ႇပပ်ႉယွမ်ႉသီ တွၼ်ႈပၼ်လုၵ်ႈဢွၼ်ႇႁူင်းႁဵၼ်းပၢင်သွၼ်လိၵ်ႈတႆးၶၢဝ်းမႆႈၶႃႈဢေႃႈ။ သင်ဝႃႈလႆႈၸႂ်ၸိူင်းပွတ်းဢွၼ်ႇတႆးၵေႃႉလီ ဢၼ်ႁဝ်းၶႃႈႁဵတ်းမႃးၼႆႉၸိုင် ၶဝ်ႈၵႂႃႇတီႈၾဵတ်ႉတႆးၵေႃႉလီႁဝ်းၶႃႈသေယဝ်ႉ တဵၵ်းလၢႆႉပၼ် ဢမ်ႇၼၼ် တဵၵ်းၾေႃႇလူဝ်ႇဝိင်ႇ တိတ်းတၢမ်းၸွမ်းတူၺ်းလႆႈယူႇၶႃႈ။ သင်ၸိူဝ်ႉဝႃႈ ၶႂ်ႈႁၼ်ၸိူင်းမႂ်ႇထႅင်ႈဝႆးဝႆး ပေႃးဝႃႈၼႆၵေႃႈ ၸွႆႈၵၼ်သျႄးပၼ်ဝီႇတီႇဢူဝ်းၼႆႉ ၼမ်ၼမ်သေၵမ်း။ ၵူၺ်းၵႃႈဝႃႈ ႁၢမ်ႈဢဝ်ၵႂႃႇလူတ်ႇသေ တၢင်ႇလူင်းႁင်းၵူၺ်းၶေႃၶေႃ။ လွႆးလွႆးမႃးၼႆႉ တီႈၼိူဝ်ယူႇထုပ်ႉၵေႃႈ ႁဝ်းၶႃႈတေၶတ်းၸႂ်တၢင်ႇပၼ်ယူႇၶႃႈ။